မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ တီႈတႆးၵေႃႉႁၵ်ႉ လႄႈ ၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ တႆးၵေႃႉတင်းၵမ်ႇၽႃႇ ပီႈၼွင်ႉတင်းၵမ်ႇၽႃႇ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ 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 ႁူပ်ႉၵၼ်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉတင်းသဵင်ႈ တႆးၵေႃႉတင်းသဵင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်း မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈယူႇလီမီးငိုၼ်း ဢႃႇသၢၵ်ႈယၢဝ်းယိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ႁႂ်ႈမီးၶမ်းမီးငိုၼ်းၼမ်ၼမ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ႁႂ်ႈမီးငိုၼ်းမီးၶမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ။ ႁႂ်ႈမီးၶမ်းမီးငိုၼ်းၼမ်ၼမ်ၼႃႇ ႁႂ်ႈမီးငိုၼ်းမီးၶမ်းၼမ်ၼမ်။ မိူဝ်ႈၼႆႉဢွၵ်ႇမႃးလၢတ်ႈၼႄ ပၢႆးယူႇလီၼႃႇ ပၢႆးယူႇလီ။ ပေႃးၽႂ်ၶႂ်ႈလႆႈပၢႆးယူႇလီၵေႃႈ တႅမ်ႈဝႆႉၼႃႇ။ ဢဝ်ၶႅတ်းတၢၼ်ႇ ဢဝ်ၸေႈ ဢဝ်ၵမ်တႅမ်ႈ ဢဝ်ၸေႈ တႅမ်ႈဝႆႉၶႃႈ။ မိူဝ်ႈလဵဝ်ၼႆႉ တေလၢတ်ႈပၢႆးယူႇလီၶႃႈဢေႃႈ။ တူဝ်ၼပ်ႉယူႇလီၶႃႈ တူဝ်ၼပ်ႉယူႇလီ။ ပေႃးၸႂ်ႉၸိူဝ်းၼႆႉ ယူႇလီၵိၼ်ဝၢၼ်ၵမ်းလဵဝ်ၶႃႈ။ ပေႃးဝႃႈၵူၼ်းပဵၼ်ၼႃႇ ဢၼ်ၼႆႉၵေႃႈ သိုဝ်ႉတူဝ်ၼပ်ႉၸိူဝ်းၼႆႉ သႂ်ႇပၼ်ၶဝ်ၼႃႇ။ ၵူၼ်းပဵၼ်ယေႃးၵႃႇၼၼ်ႉ တၵ်းယူႇသႃႇ သၢၵ်ႈသႃႇ မဝ်မႃးၼႃႇ ၵွႆးၵွႆးလီၶိုၼ်ႈ ၵွႆးၵွႆးလီၶိုၼ်ႈ ၶိုၼ်းလီ ၵွႆးၵွႆးၶိုၼ်းလီ ၵွႆးၵွႆးၶိုၼ်းလီ ၶိုၼ်းယူႇလီၵိၼ်ဝၢၼ်ၶိုၼ်းၶႃႈၼေႃႈ။ တူဝ်ၼပ်ႉမီးႁႅင်းၵူႈတူဝ်ၶႃႈဢေႃႈ တူဝ်ၼပ်ႉမီးႁႅင်းၵူႈတူဝ်ၶႃႈ။ မိူဝ်ႈၼႆႉ တေမႃးလၢတ်ႈၼႄ တူဝ်ၼပ်ႉယူႇလီၵိၼ်ဝၢၼ်ၶႃႈဢေႃႈ။ တူဝ်ၼပ်ႉယူႇလီၵိၼ်ဝၢၼ်ၼႃႇ တူဝ်ၼပ်ႉပၢႆးယူႇလီၵိၼ်ဝၢၼ်ၼႆၶႃႈဢေႃႈ။ တႅမ်ႈဝႆႉၶႃႈၼႃႇ တူဝ်ၼပ်ႉယူႇလီၵိၼ်ဝၢၼ် 595 ၼႃႇ 595 595 ၼႆႉ ယူႇလီ တူဝ်ၼပ်ႉယူႇလီၶႃႈ။ ပေႃးမီးၸိူင်ႉၼႆၼႆႉ ယူႇလီ ယူႇလီၵိၼ်ဝၢၼ်ဢႃႉၼႃႇ။ 456 ၼႃႇ 456 456 456 ၼႃႇ။ ဢၼ်ၼႆႉ တူဝ်ၼပ်ႉယူႇလီၵိၼ်ဝၢၼ်ၼႃႇ။ 459 ၼႃႇ 459 459 ၼႃႇ 459 ၼႆႉ ယူႇလီၵိၼ်ဝၢၼ်ၼႃႇ။ 59 59 59 ၼႃႇ 49 ၼႃႇ 49 49 54 54 54 ၼႃႇ 65 65 65 ၼႃႇ။ ဢၼ်ၼႆႉ ယူႇလီၵိၼ်ဝၢၼ်ၶႃႈ။ တူဝ်ၼပ်ႉယူႇလီၵိၼ်ဝၢၼ်ၼႃႇၶႃႈ။ ပီႈၼွင်ႉမၢင်ၵေႃႉၵေႃႈ သိုပ်ႇသၢႆမႃးဝႃႈ ယူႇလီၵေႃႈ လူဝ်ႇလႆႈမီးငိုၼ်း၊ မီးငိုၼ်းၵေႃႈ လူဝ်ႇလႆႈယူႇလီၵိၼ်ဝၢၼ်ၼႆဝႃႈ။ ၶဝ်ၸဝ်ႈဝႃႈ ပၢႆးယူႇလီၼႆႉ ဢယေးယႂ်ႇဢိူဝ်ႈ၊ ပၢႆးယူႇလီၼႆႉ လမ်ႇလွင်ႈဢိူဝ်ႈ ၼႃႇ။ ပေႃးပၢႆးယူႇလီၶႅမ်ႉ ႁႃငိုၼ်းၵေႃႈလႆႈၵူႈဝၼ်း၊ ႁဵတ်းၵၢၼ်ၵေႃႈလႆႈၵူႈဝၼ်း၊ မီးလၢပ်ႈၵူႈဝၼ်း။ ႁႂ်ႈပၢႆးယူႇလီၶႅမ်ႉၶႃႈဢိူဝ်ႈ လုင်းသြႃႇ။ ၵမ်ႈၽွင်ႈၼႆႉ ၶဝ်လူဝ်ႇလွင်ႈယူႇလီၵိၼ်ဝၢၼ်။ မိူဝ်ႈၼႆႉၵေႃႈ ဢွၵ်ႇမႃးပၼ်ဢႃႉၼေႃႈ၊ ပၢႆးယူႇလီၵိၼ်ဝၢၼ်ၼႃႇ၊ လႆႈၵၼ်ၵူႈၵေႃႉၼႃႇ။ မိူဝ်ႈၼႆႉဢွၵ်ႇမႃးပၼ်ဢႃႉ ပၢႆးယူႇလီၼႃႇ။ ၵမ်းၼႆႉသမ်ႉ တူဝ်ၼပ်ႉ ၵူၼ်းလၵ်းလႅမ်ၼႃႇ။ ဢၼ်ၼႆႉသမ်ႉ တႅမ်ႈဝႆႉၼႃႇ။ ပေႃးသူတႅမ်ႈဝႆႉ မိူဝ်ႈၵႆႈၼႆႉ ပဵၼ်ပၢႆးယူႇလီၼႃႇ။ ပၢႆးယူႇလီၼႆႉ သူၸဝ်ႈတႅမ်ႈယဝ်ႉ။ ၵမ်းၼႆႉ တႅမ်ႈထႅင်ႈၼႃႈ တႅမ်ႈထႅင်ႈတီႈၼႃႇ၊ ယႃႇပေတႅမ်ႈၸမ်ၵၼ်။ ဢၼ်ၼႆႉ တႅမ်ႈထႅင်ႈတီႈႁင်းၵူၺ်း။ ဢၼ်ၼႆႉ တူဝ်ၼပ်ႉ လၵ်းလႅမ် လႅတ်းသႅဝ်း။ တူဝ်ၼပ်ႉ လၵ်းလႅမ် လႅတ်းသႅဝ်း။ တူဝ်ၼပ်ႉ လၵ်းလႅမ် လႅတ်းသႅဝ်း။ ၵူၼ်းၼႆႉ ပေႃးလၵ်း ပေႃးလႅတ်း ၼႃႇ ၶႅမ်ႉဢႃႈ။ လၵ်းၵေႃႈလူဝ်ႇလၵ်း လႅတ်းၵေႃႈလူဝ်ႇလႅတ်း ၼႃႇ။ တင်းလႅတ်း တင်းလၵ်း ၸွမ်းၵၼ်။ ဢၼ်ၼႆႉၼႆႉ တူဝ်ၼပ်ႉၸိူဝ်းၼႆႉၼႆႉ သူၸဝ်ႈသိုဝ်ႉသႂ်ႇဝႆႉ ၼႂ်းၽူင်းသူၸဝ်ႈၼႃႇ၊ သိုဝ်ႉသႂ်ႇၼႂ်းမိုဝ်းထိုဝ်သူၸဝ်ႈဝႆႉ၊ သူၸဝ်ႈတေပဵၼ်ၵူၼ်းလၵ်း ၵူၼ်းလႅတ်းၼႃႇ၊ ၵူၼ်းလၵ်း ၵူၼ်းလႅတ်း၊ လႅတ်းၵေႃႈလႅတ်း လၵ်းၵေႃႈလၵ်း။ တႅမ်ႈဝႆႉၼႃႇ၊ တႅမ်ႈဝႆႉ 1441 ၼႃႇ။ ဢၼ်ၼႆႉ လၵ်းလႅမ်ၼႃႇ၊ လၵ်းလႅမ်လႅတ်းသႅဝ်းၼႃႇ။ ႁႂ်ႈသူၼႆႉ ႁႂ်ႈသူၸဝ်ႈလၵ်းၵူႈၵေႃႉ ႁႂ်ႈသူၸဝ်ႈလႅတ်းၵူႈၵေႃႉၼႃႇ၊ လၵ်းလႅမ်လႅတ်းသႅဝ်းၼႃႇ။ 1441၊ 1551၊ 1991၊ 3553၊ 4554၊ 4994 ၼႆႉ တူဝ်ၼႆႉ ၸိူဝ်းၼႆႉၼႆႉ လၵ်းလႅမ် လၵ်းလႅမ် လၵ်းလႅမ်လႅတ်းသႅဝ်းၼႃႇ၊ လၵ်းလႅမ်လႅတ်းသႅဝ်း။ ၵမ်းၼႆႉသမ်ႉ မီးငိုၼ်းၼမ် မီးငိုၼ်းၼမ် တူဝ်ၼပ်ႉမီးငိုၼ်းၼမ် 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 ၼႂ်းဢၼ် တူဝ်ၵၼၼ်းယေးငိုၼ်းၼႃႇ၊ တူဝ်ၵၼၼ်းယေးငိုၼ်း။ လုင်းသြႃႇ တိုၵ်ႉမေႃၵႂၢမ်းတႆး မိူဝ်ႈၼႆႉၵူၺ်းၼႆႉ။ မိူဝ်ႈၼႆႉ မီးပီႈၼွင်ႉမိူင်းတႆး ပီႈၼွင်ႉမိူင်းတႆး ထူဝ်းမႃး ထၢမ်လွင်ႈ လုင်းသြႃႇ လုင်းသြႃႇ ႁဝ်းၶႂ်ႈလႆႈ ၼမ်ႇပၢတ်ႈယေးငိုၼ်း ၼမ်ႇပၢတ်ႈယေးငိုၼ်း ဢၼ်မီးငိုၼ်းၼမ်ၼမ် ၼမ်ႇပၢတ်ႈယေးငိုၼ်း မီးငိုၼ်းၼမ်ၼမ် ၼႆဝႃႈ ၶဝ်ဝႃႈ။ ႁႄႇလူဝ်ႇ။ ႁႄႇလူဝ်ႇ ထၢႆႇထွတ်ႈသူတ်းယူႇ ထိုင်ႁိူၼ်းဝႃႈ။ ႁိူဝ်ႉ ပဵၼ်ၸႂ်။ ၼႃႇ တွၼ်ႈထီႉၼိုင်ႈ ပၢႆးယူႇလီၼေႃႈ ပၼ်ၵႂႃႇယဝ်ႉ ပၢႆးယူႇလီ။ ပေႃးၸႂ်ႉၸိူဝ်းၼၼ်ႉၼႆ ယူႇလီၵိၼ်ဝၢၼ်ၼႃႇ။ ပေႃးမီးၽႂ်ယူႇဢမ်ႇလီၵေႃႈ ၵႆႉၵႆႉပဵၼ် ၵႆႉၵႆႉပဵၼ် ယေႃးၵႃႇၵေႃႈ သိုဝ်ႉမၢႆၽူင်းၸိူဝ်းၼၼ်ႉသႂ်ႇၼႃႇ ယူႇလီၵိၼ်ဝၢၼ်ၼႃႇ။ တွၼ်ႈထီႉၼိုင်ႈ တွၼ်ႈထီႉၼိုင်ႈယဝ်ႉ။ တွၼ်ႈထီႉသွင် ပေႃးၽႂ်ၶႂ်ႈပဵၼ်ၵူၼ်းလၵ်း ၵူၼ်းလႅတ်းၼႃႇ လၵ်းလႅမ် လၵ်းလႅမ်လႅတ်းသႅဝ်းၼႃႇ။ ပေႃးၽႂ်ၶႂ်ႈပဵၼ်ၵူၼ်းလၵ်းလႅမ် ၵူၼ်းလၵ်းလႅမ်လႅတ်းသႅဝ်းၼႃႇ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ ပေႃးၽႂ်ၶႂ်ႈပဵၼ်ၵူၼ်းလၵ်းလႅမ်လႅတ်းသႅဝ်းၼေႃႈ ၵေႃႈသိုဝ်ႉမၢႆၽူင်း ဢၼ်မိူဝ်ႈၵႆႈၼၼ်ႉသႂ်ႇၼႃႇ။ သွင်မဵဝ်းၼႃႇ။ ၵမ်းၼႆႉ မဵဝ်းထီႉသၢမ် ပေႃးၽႂ်ၶႂ်ႈပဵၼ်သထေး ပေႃးၽႂ်ၶႂ်ႈမီးငိုၼ်းၼမ် ၵေႃႈသိုဝ်ႉတူဝ်ၼပ်ႉၸိူဝ်းၼႆႉ ပဵၼ်မၢႆၽူင်းတႃႉ တၵ်းပဵၼ်သထေးတႄႉဢမ်ႇႁၢင်ႉ တၵ်းပဵၼ်သထေးတႄႉဢမ်ႇႁၢင်ႉ တၵ်းပဵၼ်သထေးတႄႉတႄႉဢမ်ႇႁၢင်ႉ။ ပီႈၼွင်ႉမၢင်ၵေႃႉၼႆႉ ဢမ်ႇယွမ်းၸႂ်ႉဢွၵ်းဢေႃၼႃႇ ဢမ်ႇယွမ်းၸႂ်ႉဢွၵ်းဢေႃ။ လုင်းသြႃႇသူင်ႇၵႂႃႇ တူဝ်ၼပ်ႉၸိူဝ်းၼႆႉ ဢမ်ႇလီၼႃႇၼႆ ၶဝ်ၸဝ်ႈၵေႃႈ ဢမ်ႇယွမ်းတူၺ်း။ ထၢမ်မႃးလုင်းသြႃႇဝႃႈ ဢၼ်ၼႆႉ ၸွင်ႇလီႁႃႉ ပေႃႈသြႃႇ၊ တူၺ်းပၼ်ၼိုင်ႈၶႃႈ ဢၵူဝ်းယႂ်ႇယႂ်ႇၼမ်ၼမ်ၶႃႈ။ ၶဝ်ဢမ်ႇတူၺ်း ၶဝ်ဢမ်ႇဢၢၼ်ႇ။ မၢႆၼပ်ႉ တူဝ်ၼပ်ႉၸိူဝ်းၼႆႉ မီးငိုၼ်းၼမ်ဢေႃႈ။ ၶဝ်ၸဝ်ႈၵေႃႈ ဢမ်ႇသိုဝ်ႉသႂ်ႇ။ ၶဝ်ၸဝ်ႈၵေႃႈသိုဝ်ႉ 334884 7775 5445။ ယဝ်ႉၵေႃႈ ထၢမ်လုင်းသြႃႇ၊ လုင်းသြႃႇ မၢႆၽူင်းၶႃႈၼႆႉ ပဵၼ်ႁိုဝ် လုင်းသြႃႇ၊ ၸွင်ႇမီးငိုၼ်းၼႄႇ၊ ၸွင်ႇလီၼႄႇ၊ ၸွင်ႇလွတ်ႈၽေးၼႄႇ။ လုင်းသြႃႇပၼ်ၵႂႃႇသူၸဝ်ႈဝႃႈ တူဝ်ၼပ်ႉၸိူဝ်းၼႆႉဢေႃႈ မီးငိုၼ်း၊ သူၸဝ်ႈယင်းဢမ်ႇတူၺ်းႁေ ၵႂႃႇသိုဝ်ႉ။ ပေႃးၵႂႃႇသိုဝ်ႉ ဝၼ်းၼိုင်ႈ ဢမ်ႇလႆႈၵေႃႈ ၵႂႃႇထႅင်ႈဝၼ်းၼိုင်ႈ၊ ပေႃးၵႂႃႇသိုဝ်ႉတီႈၼိုင်ႈ ဢမ်ႇလႆႈၵေႃႈ ၵႂႃႇထႅင်ႈတီႈၼိုင်ႈ၊ ႁႃလၢႆလၢႆတီႈ ႁႃလၢႆလၢႆဝၼ်း ၵႂႃႇလၢႆလၢႆလၢၼ်ႉ ႁဵတ်းၼႆဢေႃႈ။ ၵူၼ်းႁဝ်းတွင်ႈၸႂ်ႉၶၢဝ်းယၢမ်းၼႃႇ တွင်ႈၸႂ်ႉၶၢဝ်းယၢမ်း။ ဢမ်ႇၸႂ်ႈဝႃႈ ၵႂႃႇတီႈလဵဝ်ဢမ်ႇမီး ဢမ်ႇၵႂႃႇထႅင်ႈယဝ်ႉၼႆၵေႃႈ ပိူၼ်ႈဝႃႈ တွင်ႈၵႂႃႇလၢႆလၢႆတီႈ ၵႂႃႇလၢႆလၢႆလၢၼ်ႉ ၵႂႃႇလၢႆလၢႆဝၼ်း ၵႂႃႇၵူႈဝၼ်း ႁႃႁႂ်ႈပေႃးလႆႈၼၼ်ႉဢေႃႈ။ ၵူၼ်းၼင်ႈတြႃးၼႆႉၼႃႇ ၼင်ႈသမႃႇထိၼႆႉၼႃႇ တေလႆႈဢူတ်းထူၼ်း တေလႆႈယိူၼ်ႉၵၼ်ႈ တေလႆႈမီးၶၼ်ႇတီႇပႃႇရမီႇၼႃႇ ၼမ်ၼမ် မၼ်းၸင်ႇၵွႆႈလႆႈတြႃးၼႃႇ။ ၵူၼ်းၶႂ်ႈမၢၵ်ႈမီး ၵူၼ်းၶႂ်ႈမီးငိုၼ်း ၵေႃႈ မိူဝ်ႈလဵဝ်ၼႆႉ ဢၼ်ၸွႆႈမၼ်းမီးယဝ်ႉ။ တူဝ်ၼပ်ႉၸိူဝ်းၼႆႉ ပဵၼ်မႃးၸွႆႈၵူၼ်းႁဝ်း၊ တူဝ်ၼပ်ႉၸိူဝ်းၼႆႉ ၸွႆႈၵူၼ်းႁဝ်းမီးငိုၼ်း။ ယွၼ်းႁႂ်ႈပေႃႈမႄႈပီႈၼွင်ႉႁဝ်းၶဝ်၊ ယွၼ်းႁႂ်ႈတႆးၵေႃႉႁဝ်းၶဝ်၊ ယွၼ်းႁႂ်ႈၽူႈထွမ်ႇငိၼ်းႁဝ်းၶဝ် ဝႆႉၸႂ်ယႂ်ႇၸႂ်ယၢဝ်း ႁႃႁႂ်ႈလႆႈ။ ၼႃႇ။ တူၺ်းႁႂ်ႈၶဝ်ႈၸႂ် တူၺ်းႁႂ်ႈပွင်ႇၸႂ်။ လုင်းသြႃႇၼႆႉ ဢွၵ်ႇမႃးလၢတ်ႈသူၸဝ်ႈ သူၸဝ်ႈၵေႃႈ တူၺ်း ဝႆႉသတိႁေတူၺ်း၊ ၼင်ႈသမႃႇထိႁေတူၺ်း၊ ဝႆႉသတိပိင်ႇၺႃႇႁေတူၺ်း၊ တူၺ်းႁႂ်ႈပေႃးပွင်ႇၸႂ် တူၺ်းႁႂ်ႈၶဝ်ႈၸႂ်။ ပေႃးပွင်ႇၸႂ်ယဝ်ႉ ပေႃးၶဝ်ႈၸႂ်ယဝ်ႉ ဢေႃႈ ၸိူဝ်းၼႆႉႁႃႉ မီးငိုၼ်း၊ ဢေႃႈ ၸိူဝ်းၼႆႉႁႃႉ လီ ၵေႃႈတွင်ႈႁႃႁႂ်ႈလႆႈ။ မၼ်းမီးယူႇ မီးၼမ်ၼႃႇ မီးၼမ်ၼႃႇ။ တီႈလုင်းသြႃႇၼႆႉ မီးပဵၼ်ဢၢၼ်ႇမိုၼ်ႇမၼ်းဢေႃႈ မဵဝ်းၼၼ်ႉ ဢၢၼ်ႇမိုၼ်ႇမၼ်းဢေႃႈ ဢမ်ႇၸႂ်ႈဢၢၼ်ႇႁဵင်မၼ်းၵူၺ်း။ လုင်းသြႃႇမီးဢၢၼ်ႇမိုၼ်ႇမၼ်းဢေႃႈ မဵဝ်းၼၼ်ႉ။ သူၸဝ်ႈယင်းမႃးသိုဝ်ႉ ၸီႉၼႄသဵၼ်ႈတၢင်း လၢတ်ႈၼႄမဵဝ်းမၼ်း တႅမ်ႈၼႄႁႂ်ႈသူႁၼ်။ သူၸဝ်ႈႁၼ်တင်းၵမ်ႇၽႃႇ သြႃႇၶူးမိူင်းလီတႅမ်ႈၼႆႉ ၼႄတင်းၵမ်ႇၽႃႇ။ ၵူၼ်းၼႂ်းၵမ်ႇၽႃႇၼႆႉ ပေႃးၽႂ်ယင်းမေႃတူၺ်းလိၵ်ႈတႆးယူႇၼႆ လုင်းသြႃႇၼႄၵူႈၵေႃႉ။ ဢမ်ႇလိူဝ်သေပီႈၼွင်ႉမၢၼ်ႈ ပီႈၼွင်ႉမၢၼ်ႈယင်းထူဝ်းမႃး သိုပ်ႇၽူင်းမႃးလၢတ်ႈတေႃႇလုင်းသြႃႇဝႃႈ တူၺ်းပၼ်မၢႆၽူင်းလူး ၼႄႇ ပိူၼ်ႈပဵၼ်မၢၼ်ႈ ပိူၼ်ႈယင်းမေႃတူၺ်း ပိူၼ်ႈယင်းဝႃႈ တေၵႂႃႇသိုဝ်ႉ တူဝ်မီးငိုၼ်းၼၼ်ႉၸႂ်ႉ ပေႃးၼၼ် ၼႄႇ မၢၼ်ႈၼၼ်ႉလၢတ်ႈၵႂၢမ်းတႆးတေႃႇလုင်းသြႃႇ ၼႃႇ တူၺ်းလူး ပီႈၼွင်ႉတႆးႁဝ်း လုင်းသြႃႇလၢတ်ႈၵႂၢမ်းတႆးၼႃႇ သူၸဝ်ႈတွင်ႈတင်ႈသတိ မီးသမႃႇထိ တူၺ်းႁႂ်ႈပွင်ႇၸႂ်ဝႃႈ ဢေႃႈ တူဝ်ၼပ်ႉၸိူဝ်းၼႆႉဝႃႈ လုင်းသြႃႇဝႃႈမီးငိုၼ်း၊ တူဝ်ၼပ်ႉၸိူဝ်းၼႆႉဝႃႈ လုင်းသြႃႇဝႃႈလီ။ သူၸဝ်ႈၵေႃႈ တႅမ်ႈ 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 တႅမ်ႈဝႆႉၼႂ်းပပ်ႉသူ ၵႂႃႇႁႃသိုဝ်ႉ ၵႂႃႇၵူႈတီႈ ၵႂႃႇလၢႆလၢႆတီႈ တိုၼ်းလႆႈၼႃႇ။ တီႈပိူၼ်ႈၵေႃႈမီး တီႈလုင်းသြႃႇၵေႃႈမီး။ ယွၼ်းႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ပဵၼ်သထေးလူင်ၼႃႇ ထႅင်ႈ 3 လိူၼ် ထႅင်ႈ 6 လိူၼ် ထႅင်ႈ 3 ပီ ထႅင်ႈ 6 ပီ သူၸဝ်ႈႁၼ်ဢၵျူဝ်းမၼ်းၵူႈၵေႃႉၼႃႇ။ လုင်းသြႃႇလၢတ်ႈသူ ႁၼ်ၵူႈၵေႃႉ လုင်းသြႃႇ ဢႃႇမၶၢမ်ႇပၼ်သူ ၸႃႉဢၼ်သူၸဝ်ႈၸႂ်ႉမၢႆၽူင်းလီၼႆႉ သူၸဝ်ႈတိုၼ်းလီၵူႈၵေႃႉ။ သိုဝ်ႉတီႈပိူၼ်ႈၵေႃႈယဝ်ႉ သိုဝ်ႉတၢင်ႇတီႈၵေႃႈယဝ်ႉ သိုဝ်ႉတီႈလုင်းသြႃႇၵေႃႈယဝ်ႉ မၼ်းမိူၼ်ၵၼ်။ ပေႃးဝႃႈသူၸဝ်ႈႁူႉယဝ်ႉ ပွင်ႇၸႂ်ယဝ်ႉ ၶဝ်ႈၸႂ်ယဝ်ႉ ပွင်ႇၸႅင်ႈလႅင်းၸႂ်ယဝ်ႉၼႆ မၼ်းတိုၼ်းလီတႄႉတႄႉၶႃႈၼႃႇ မၼ်းတိုၼ်းလီတႄႉတႄႉ။ တူဝ်လီမၼ်းၼၼ်ႉ တူဝ်မီးငိုၼ်းမၼ်းၼၼ်ႉၼႃႇ ၵႂႃႇသိုဝ်ႉ တူဝ်ဢၼ်မီးငိုၼ်းမၼ်း တူဝ်ဢၼ်လီမၼ်းၼႃႇ ၸႂ်ႉၼႃႇ။ ယွၼ်းႁႂ်ႈသူၸဝ်ႈပဵၼ်သထေးလူင်ၼၼ်ႉၼႃႇၼႃႇ။ မိူဝ်ႈၵႆႈၼႆႉ ဢဝ်မႃးပၼ် တူဝ်ယူႇလီၵိၼ်ဝၢၼ်ၼႆၵေႃႈ ယူႇလီတႄႉဢမ်ႇလႄႈ၊ တူဝ်ဢၼ်လၵ်းလႅမ်ၼႆၵေႃႈ လၵ်းလႅမ်တႄႉၶႃႈယဝ်ႉၼႃႇ။ ပေႃးၸႂ်ႉၼႆ တူဝ်ဢၼ်ပိင်ႇၺႃႇၽၢႆၼႆၵေႃႈ ပိင်ႇၺႃႇၽၢႆတႄႉၶႃႈယဝ်ႉၼႃႇ။ မၼ်းၸႂ်ႈလုင်းသြႃႇႁဵတ်းၵေႃႉလဵဝ် ၼႂ်းၵမ်ႇၽႃႇၼႆႉ ပိူၼ်ႈႁဵတ်းၵူႈမိူင်းဢႃႈ။ မိူင်းဢင်းၵိတ်ႉ ပိူၼ်ႈၶိုၼ်ႈယႂ်ႇမႂ်ႇသုင် မိူဝ်းထိုင်ၼိူဝ်လိူၼ်ၼိူဝ်လၢဝ်ၼၼ်ႉ ပိူၼ်ႈယင်းတူၺ်း ပိူၼ်ႈယင်းႁဵတ်းပႄႇတၢင်ႇဢွၵ်ႇမႃး။ ပိူၼ်ႈၵေႃႈပိၼ်ႇဢင်းၵိတ်ႉၼၼ်ႉ မႃးပဵၼ်ထႆးၵူၺ်းၵေႃႈၼႃႇ။ ပိူၼ်ႈပိၼ်ႇဢဝ်လိၵ်ႈဢင်းၵိတ်ႉမႃးပဵၼ်ထႆးၵူၺ်း။ ၵူၼ်းဢင်းၵိတ်ႉၼၼ်ႉ တႅမ်ႈပဵၼ်ၽႃႇသႃႇဢင်းၵိတ်ႉ ႁႂ်ႈပိူၼ်ႈပိၼ်ႇမႃးပဵၼ်ထႆး။ လုင်းသြႃႇၼႆႉ ၵႂႃႇသွၼ်တီႈမိူင်းထႆး သွၼ်တီႈမိူင်းၵွၵ်ႇ ႁူႉၵႂၢမ်းထႆး ႁူႉလိၵ်ႈထႆး ဢဝ်ၵႂၢမ်းထႆး ဢဝ်လိၵ်ႈထႆး မႃးပိၼ်ႇပဵၼ်လိၵ်ႈတႆးၼႃႇ မႃးပိၼ်ႇပဵၼ်ၵႂၢမ်းတႆး ၶိုၼ်းလၢတ်ႈၼႄပီႈၼွင်ႉႁဝ်း ၶိုၼ်းလၢတ်ႈၼႄတႆးၵေႃႉႁဝ်းၶဝ် ၶုၵ်းၸႂ်လႆႈဝႃႈ ပီႈၼွင်ႉတႆးႁဝ်း ပီႈၼွင်ႉမိူင်းတႆးႁဝ်း ႁႂ်ႈလႆႈၸႂ်ႉမၢႆၽူင်းဢၼ်လွတ်ႈၽေးၼႃႇ ႁႂ်ႈလႆႈၸႂ်ႉမၢႆၽူင်းဢၼ်လွတ်ႈၽေး ယွၼ်းႁႂ်ႈလႆႈၸႂ်ႉမၢႆၽူင်းဢၼ်လွတ်ႈၽေး။ ထႅင်ႈမဵဝ်းၵေႃႈ ႁႂ်ႈသူၸဝ်ႈၸႂ်ႉမၢႆၽူင်းဢၼ်မီးငိုၼ်းၼႃႇ မီးငိုၼ်း။ ပေႃးဝႃႈပဵၼ်လုၵ်ႈဢွၼ်ႇႁူင်းႁဵၼ်းၼႆၵေႃႈ ၸႂ်ႉမၢႆၽူင်း ပိင်ႇၺႃႇၽၢႆ ၺၢၼ်ႇလီ ပိင်ႇၺႃႇလီ ၵၢၼ်ႁဵၼ်းလီၼႃႇ။ ပေႃးဝႃႈပဵၼ်ၵူၼ်းၵႃႉၼႆၵေႃႈ ၸႂ်ႉမၢႆၽူင်းမဵတ်ႉတႃႇၼႃႇ ပဵၼ်မဵတ်ႉတႃႇၼႃႇ ၽၢႆႇႁႃငိုၼ်းၼႃႇ။ ပေႃးဝႃႈပဵၼ်ၵူၼ်းၶႂ်ႈမီးၸိုဝ်ႈသဵင်ၼႆၵေႃႈ ၸႂ်ႉဢၼ်ၸိုဝ်ႈသဵင်လီမၼ်းၼႃႇ ၸႂ်ႉၸွမ်းမဵဝ်းလႂ်မဵဝ်းၼၼ်ႉ။ ပေႃးဝႃႈႁဵတ်းၵေႃႇသၢင်ႈ ႁဵတ်းလၵ်ႉသမႃးၼႆၵေႃႈ လူဝ်ႇလႆႈမီးတူဝ်ဢၼ်မီးႁႅင်းမၼ်းၼႃႇ မီးႁႅင်းၵႅၼ်ႇၶႅင်ၼၼ်ႉၼႃႇၼေႃႈ။ ပေႃးဝႃႈ ၸႂ်ႉဢွၵ်းဢေႃၼႆၵေႃႈ ၸႂ်ႉဢၼ်သမွင်လီၼၼ်ႉၼႃႇ ဢၼ်ပၢႆးဝူၼ်ႉလီၼၼ်ႉၼႃႇၼေႃႈ၊ ဢၼ်တေပၼ်သမွင်လီ ဢၼ်တေပၼ်ပၢႆးဝူၼ်ႉလီၼႃႇ၊ ၺၢၼ်ႇလီ ၺၢၼ်ႇလႅတ်း ၸိူဝ်းၼၼ်ႉၼႃႇ။ ပေႃးဝႃႈ ႁဵတ်းၵၢၼ်ၽၢႆႇပၢႆးမေႃ ၶႂ်ႈမေႃႁေႃး ၶႂ်ႈမေႃလၢတ်ႈ ၶႂ်ႈမေႃဝူၼ်ႉ ၶႅမ်ႉၶႅမ်ႉၼႃႇ ႁႂ်ႈပိူၼ်ႈပွင်ႇၸႅင်ႈလႅင်းၸႂ်ၸွမ်းၼႆၵေႃႈ ၸႂ်ႉတူဝ်ပိင်ႇၺႃႇ 5445 မႃးၸွႆႈၼႃႇ၊ မၼ်းတေပဵၼ်ၽၢႆႇလႂ်ၽၢႆႇၼၼ်ႉၼႃႇ။ ၶွပ်ႈၶုၼ်းၼမ်ၼမ်ၶႃႈၼႃႇ၊ ၶွပ်ႈၶုၼ်းၶႃႈ။ ၵမ်းၼႆႉ မၢႆၽူင်း မီးငိုၼ်း မီးၶမ်းၼမ်ၶႃႈၼေႃႈ။ ဢၼ်ၼႆႉတႄႉၵေႃႈ လၢတ်ႈလၢႆပွၵ်ႈၼႃႇယဝ်ႉၼႃႇ၊ လၢတ်ႈလၢႆပွၵ်ႈၼႃႇယဝ်ႉ။ ၵူၺ်းၵႃႈ မိူဝ်ႈၼႆႉၵေႃႈ ၶိုၼ်းလၢတ်ႈထႅင်ႈၼႃႇ၊ ၵေႃႈဝႃႈ ပေႃႈမႄႈပီႈၼွင်ႉႁဝ်းၶဝ် ဢၼ်ၶဝ်ႈမႃးပဵၼ်တႆးၵေႃႉမႂ်ႇၵေႃႈ မီးတင်းၼမ်၊ ဢၼ်လႆႈတူၺ်းၵေႃႈမီးၼမ်၊ ဢၼ်ပႆႇလႆႈတူၺ်းၵေႃႈမီးၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉၵေႃႈ တေၶိုၼ်းမႃးလၢတ်ႈၼႄလွင်ႈဝႃႈ တူဝ်ၼပ်ႉၸိူဝ်းၼႆႉ မီးငိုၼ်းၼမ်ၼႃႇ၊ မီးငိုၼ်းၼမ်တႄႉၼႆတႄႉၼႃႇ။ ပေႃးဝႃႈ ဢၼ်တီႈလီလိူဝ်ပိူၼ်ႈၼႆႉၼႃႇ 8789 ၼႃႇ။ 8789၊ 87899၊ 878965၊ 878956၊ 87896965၊ 87891956၊ 87891965၊ 87895956 ၼႃႇ၊ 8789695665၊ 8789399 ၼႃႇ၊ 878953965 ၼႃႇ။ ဢၼ်ၼႆႉပဵၼ်သထေးတႄႉၼႆႉ ပေႃးသူၸဝ်ႈႁႃသိုဝ်ႉၼႆႉၼႃႇ ပိူၼ်ႈၼႂ်းၵမ်ႇၽႃႇၼႆႉ ပိူၼ်ႈႁဵတ်းပပ်ႉမၼ်းမႃး၊ မိူင်းဢင်းၵိတ်ႉႁဵတ်းမႃး၊ မိူင်းၾရင်ႇသဵတ်ႈႁဵတ်းမႃး၊ ပိၼ်ႇလူင်းၵႂႃႇၽႃႇသႃႇ ဢဝ်ၵႂႃႇပဵၼ်လိၵ်ႈမိူင်းၽႂ်မိူင်းမၼ်းၼႃႇ။ မိူင်းဢိၼ်းတီးယႃးၼႃႇ၊ မိူင်းဢိၼ်းတီးယႃး မိူင်းၵလႃး ပိူၼ်ႈၵေႃႈဢဝ်ၶိုၼ်းပိၼ်ႇမိူၼ်ၵၼ်ၼႃႇ။ မိူင်းၶႄႇ ပိူၼ်ႈၵေႃႈပိၼ်ႇမိူၼ်ၵၼ်ၼႃႇ။ မိူင်းသိင်ႇၵပူဝ်ႇ ပိူၼ်ႈၵေႃႈပိၼ်ႇမိူၼ်ၵၼ်။ မိူင်းထႆးၼႃႇ မိူင်းၵွၵ်ႇ ပိူၼ်ႈၵေႃႈပိၼ်ႇမိူၼ်ၵၼ်။ ပိူၼ်ႈပိၼ်ႇပဵၼ်လိၵ်ႈၽႂ်လိၵ်ႈမၼ်းၼႃႇ။ လုင်းသြႃႇသမ်ႉဢဝ်လိၵ်ႈထႆးၼၼ်ႉၼႃႇ မႃးပိၼ်ႇပဵၼ်လိၵ်ႈတႆး မႃးပိၼ်ႇပဵၼ်ၵႂၢမ်းတႆးၼႃႇ။ မိူဝ်ႈလုင်းသြႃႇမႃးလၢတ်ႈမႂ်ႇမႂ်ႇၼႆႉ ၵႂၢမ်းတႆးတႄႉ ဢမ်ႇပေႃးပွင်ႇၼႃႇ။ မီးပီႈၼွင်ႉတႃႈၶီႈလဵၵ်းဝႃႈ ထူဝ်းမႃးလၢတ်ႈဝႃႈ လုင်းသြႃႇလၢတ်ႈၵႂၢမ်းမၢၼ်ႈၶိုင်ႈၼိုင်ႈ ၵႂၢမ်းယူၼ်းၶိုင်ႈၼိုင်ႈ ၵႂၢမ်းတႆးၶိုင်ႈၼိုင်ႈ လေႃးၵၼ် မိူဝ်ႈၼၼ်ႉၼႃႇ။ မိူဝ်ႈလဵဝ်တႄႉ ၵႂၢမ်းတႆးပွင်ႇယဝ်ႉဝႃႈ၊ မိူဝ်ႈလဵဝ်တႄႉ ပွင်ႇၵႂၢမ်းတႆးယဝ်ႉၼႃႇ။ မိူဝ်ႈၼၼ်ႉၼႆႉ မၼ်းလေႃးၵၼ်မူတ်းဢႃႉ မိူၼ်တင်းၶဝ်ႈၸၢၼ်ၼၼ်ႉၼႃႇၼေႃႈ။ ၶဝ်ႈၸၢၼ်ၼႃႇ ၽၵ်းလေႃးလႄး ၽၵ်းဝၢၼ် ၶဝ်ႈၸၢၼ်လေႃးလႄးၼႃႇ မိူၼ်ၸိူင်ႉၼၼ်ၼႃႇ။ ၵမ်းၼႆႉသမ်ႉ တႅမ်ႈထႅင်ႈၼႃႇ 8289 မိူၼ်ၵၼ်ၼႃႇ။ မိူဝ်ႈၵႆႈၼႆႉပဵၼ် 8789 ၼႃႇ။ 8789 ၼႆႉ ပိူၼ်ႈဝႃႈ ၼၵႃးၼႃႇ။ ၼၵႃးၼႆႉ ပွင်ႇဝႃႈ လီထီႉၼိုင်ႈ မၢၵ်ႈမီးထီႉၼိုင်ႈၼႃႇ၊ လီထီႉၼိုင်ႈ မၢၵ်ႈမီးထီႉၼိုင်ႈ ၼၵႃးၼႆႉ။ ၼၵႃးၼႆႉ ပွင်ႇဝႃႈ 8789 ၼႃႇ၊ 8789 ၼႆႉ ၼၵႃးၼေႃႈ။ ၵမ်းၼႆႉသမ်ႉ မႃးလၢတ်ႈဢၼ်ထီႉသွင်ၼေႃႈ။ ဢၼ်ထီႉသွင်ၼႆႉ ၼူၵ်ႉႁင်းသႃႇၼႃႇ၊ ၼူၵ်ႉႁင်းသႃႇ။ ၼူၵ်ႉႁၢင်ႇသႃႇၼႆႉ 8289 ၼႃႇ၊ 8289။ 8289 ၼႆႉ ပဵၼ်ၼူၵ်ႉႁၢင်ႇသႃႇ။ ၼၵႃးၼႆႉ ပဵၼ်သထေးထီႉၼိုင်ႈၼေႃႈ၊ ၼူၵ်ႉႁၢင်ႇသႃႇၼႆႉ ပဵၼ်သထေးထီႉသွင် ဝႃႈၸိူင်ႉၼၼ်ၼႃႇ။ 8289၊ 82899 ၼႃႇ၊ 8289 6965 ၼႃႇ၊ 8289 1956 ၼႃႇ၊ 8289 1965 ၼႃႇ၊ 8289 399 ၼႃႇ၊ 8289 599၊ 8289 499၊ 8289 199၊ 8289 6369 ၼႃႇ။ ၸိူဝ်းၼႆႉ ပဵၼ်မၢႆၽူင်း မၢႆၸၢၵ်ႈလၢတ်ႈ ၼူၵ်ႉႁၢင်ႇသႃႇၼႃႇ။ ၶဝ်ၼႂ်းၵမ်ႇၽႃႇၼႆႉ ပိူၼ်ႈဝႃႈ ၼၵႃးၼႆႉ မၢၵ်ႈမီးထီႉၼိုင်ႈၼႃႇ၊ ၼၵႃးၼႆႉ သထေးထီႉၼိုင်ႈ၊ ၼူၵ်ႉႁၢင်ႇသႃႇၼႆႉ မၢၵ်ႈမီးထီႉသွင်ၼႃႇ၊ မၢၵ်ႈမီးထီႉသွင် ပွင်ႇဝႃႈ သထေးထီႉသွင်ၼႃႇ။ ၵမ်းၼႆႉသမ်ႉ ၸုမ်းၼႆႉၼႆႉ ၵႃႈၼႃႇ၊ ၸုမ်းၼႆႉၼႆႉ ဢၼ် ၼိုင်ႈဢၼ်ၼႆႉ ဢၼ်သႅၼ်ၼႃႇ၊ ၼိုင်ႈဢၼ်ၼႆႉ မွၵ်ႈ 500,000 ငိုၼ်းထႆးၼႆႉ ၼိုင်ႈဢၼ်ၼႃႇ။ ဢၼ်ၼႆႉ ၵႃႈၸႃႉ မၼ်းၵႃႈ ၵူၺ်းၵႃႈ ႁႂ်ႈတႆးၵေႃႉႁဝ်းၶဝ်ႁူႉဝႆႉ၊ ႁႂ်ႈၽူႈထွမ်ႇငိၼ်းႁဝ်းၶဝ်ႁူႉဝႆႉ၊ ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ်ႁူႉဝႆႉၼႃႇ။ လုင်းသြႃႇၵေႃႈ တေမႃးဢုပ်ႇၼႄလၢတ်ႈၼႄ ႁႂ်ႈသူၸဝ်ႈလႆႈႁူႉဝႃႈ ဢေႃႈ ၼမ်ႇပၢတ်ႈၽူင်းၶဝ်ၼႆႉ ၵႃႈၸႃႉႁွႆး 500,000 ဝႃႈ ၼိုင်ႈဢၼ်ၼႆႉ 500,000 ၼႃႇ၊ ၵႃႈၸႃႉႁွႆး ၵႃႈၸႃႉၼႃႇ။ ၵူၺ်းၵႃႈ ပိူၼ်ႈၵေႃႈသိုဝ်ႉၼႃႇ၊ မီးၵူၼ်းႁႃသိုဝ်ႉၵႄႈ၊ မီးၵူၼ်းႁႃသိုဝ်ႉၼမ်ၵႄႈ၊ တႃႇတေၶၢႆတႄႉ ဢမ်ႇမီး၊ မီးတႄႉၵူၼ်းႁႃသိုဝ်ႉၼႃႇ၊ ၵူၼ်းႁႃသိုဝ်ႉၼမ်။ ဢၼ်ၼႆႉသမ်ႉ ဢၼ်ၼႆႉ ၶဝ်တႅမ်ႈဝႆႉဝႃႈ 8789 1968 ၼႃႇ၊ 1968။ လႄႈၵေႃႈ 1689 78965 ၼႃႇ၊ 5168 5168 789 5168 789 4168 789 6168 789 9168 789 4168 789 5168 7899 6168 7899 5168 78965 4168 7899 65။ ၸိူဝ်းၼႆႉၼႆႉ ပေႃးမီးၼႆႉ 500,000 ငိုၼ်းထႆးၼႃႇ၊ ၼိုင်ႈဢၼ်ၼႆႉၼႃႇ 500,000 ငိုၼ်းထႆး။ ဢၼ်ၼႆႉ လုင်းသြႃႇဢဝ်မႃးဢၢၼ်ႇၼႄသူၸဝ်ႈၼေႃႈ၊ ႁႂ်ႈသူၸဝ်ႈႁူႉဝႃႈ ပိူၼ်ႈႁဵတ်းၵၢၼ်မၢၵ်ႈမီးၼႆႉ ဢၼ်ပိူၼ်ႈပဵၼ်ၵူၼ်းၵႃႉယႂ်ႇၶၢႆလူင် ဢေႃႈ မႂ်ႇသုင်ၶႃႈ။ ဢၼ်တိုၵ်ႉထၢႆႇထွတ်ႈသူတ်းယူႇဢေႃႈ။ တိုၵ်ႉထၢႆႇထွတ်ႈသူတ်းယူႇ။ ဢေႃႈၶႃႈ။ ထႅင်ႈၶိုင်ႈ ထၢမ်ဝႃႈႁိုဝ်ၶႃႈ။ မၼ်း ဢေႃႈ ဢမ်ႇလီၶႃႈ ဢမ်ႇလီၶႃႈ လူဝ်ႇပဵၼ်ႇၼေႃႈ။ ဢမ်ႇလီၶႃႈ။ ၶႅမ်ႉၶႃႈ ဢမ်ႇလီၶႃႈ။ ဢေႃႈ ဢေႃႈ ဢေႃႈၶႃႈ ဢေႃႈၶႃႈ ဢေႃႈ ၶႃႈ ၶႃႈ မႂ်ႇသုင်ၶႃႈ ဢေႃႈၶႃႈ။ ၵၼ်တေႃႇၶႃႈ ပေႃးဝႃႈမီးပီႈၼွင်ႉထူဝ်းမႃးထၢမ်မၢႆၽူင်းၼႃႇ မၢႆၽူင်းၼႆႉ မၼ်း ပေႃးဝႃႈႁဝ်းႁဵတ်းၵၢၼ် ႁဝ်းႁဵတ်းၵၢၼ်ယႂ်ႇ ပေႃးႁဵတ်းၵၢၼ်မၢၵ်ႈမီး တႄႉတႄႉဝႃႈဝႃႈၼႆၵေႃႈ မၢႆၽူင်းၵေႃႈႁႂ်ႈမီးႁႅင်းၼေႃႈ။ မၼ်းမိူၼ်ၸိူင်ႉၼင်ႇ ပေႃးမီးလူတ်ႉၵဵင် ပေႃးမီးလူတ်ႉဢွၼ်ႇၼႆၵေႃႈ မၼ်းၵေႃႈတၢင်ႇလႆႈၶူဝ်း ဢၼ်မဝ်မဝ်မၼ်း ဢၼ်လဵၵ်ႉလဵၵ်ႉမၼ်းၼႃႇ။ မၼ်းမိူၼ်ၸိူင်ႉၼၼ်ၼႃႇ လူတ်ႉဢွၼ်ႇ ၵႃးဢွၼ်ႇၵေႃႈ ၶီႇၵျေႃႇၶီႇလႄႇၵၼ်ၼၼ်ႉၵူၺ်းၼႃႇ။ ပေႃးပဵၼ်လူတ်ႉလူင်ၼႆၵေႃႈ ပိူၼ်ႈတၢင်ႇၶူဝ်းၼၵ်း တၢင်ႇတုမ်မႆႉလူင်ၼႃႇ မၼ်းပဵၼ်ၸိူင်ႉၼၼ်ၼႃႇ မိူၼ်ၵၼ်ၼႃႇ။ မၢႆၽူင်းၼႆႉ ပေႃးတူဝ်ယႂ်ႇၼႆၵေႃႈ မၼ်းၵေႃႈ ပိူၼ်ႈဝႃႈ ႁႃငိုၼ်းမႃးပဵၼ်သိပ်းသိပ်းလၢၼ်ႉ ႁႃငိုၼ်းမႃးပဵၼ်လၢၼ်ႉ ႁႃငိုၼ်းမႃးပဵၼ်လၢႆလၢၼ်ႉ ႁႂ်ႈၼၼ်ႉ။ ဢၼ်ၼႆႉပိူၼ်ႈ ၼႂ်းၵျၢမ်းမၼ်း ပိူၼ်ႈတႅမ်ႈဝႆႉၸိူင်ႉၼၼ်။ ပေႃးဝႃႈမၢႆၽူင်းၼႆႉ ႁဵတ်းသင်ပႆႇၵႃႈၼႆ ၵေႃႈၵူၼ်းႁဵတ်းပၢႆးမၢၵ်ႈမီး မိူင်းပိူၼ်ႈၼႆႉၼႃႇ ၵမ်ႈၽွင်ႈ ပီႈၼွင်ႉဢၼ်ပိူၼ်ႈပဵၼ်သထေးၼၼ်ႉ ပိူၼ်ႈမီးငိုၼ်း လၢၼ်ႉမၼ်းပဵၼ်သိပ်းလၢၼ်ႉ လၢၼ်ႉမၼ်းပဵၼ်ပၢၵ်ႇလၢၼ်ႉ လၢၼ်ႉမၼ်းပဵၼ်လၢႆလၢၼ်ႉ လၢႆလၢၼ်ႉ ၸိူဝ်းၼၼ်ႉၼႃႇ ပိူၼ်ႈၵေႃႈသိုဝ်ႉဢၼ်ၵႃႈၵၢင်ၸႂ်ႉ။ ပေႃးဝႃႈမီးငိုၼ်းၼမ်ၼႆၵေႃႈ လူဝ်ႇသိုဝ်ႉဢၼ်ၵႄႈၵၢင်ၸႂ်ႉၼႃႇ။ ပေႃးငိုၼ်းၵႄႇၼႆၵေႃႈ သိုဝ်ႉဢၼ်လဵၵ်ႉလဵၵ်ႉမၼ်းၼႃႇ။ ၵေႃႈပေႃးသိုဝ်ႉလဵၵ်ႉၵေႃႈ မိူၼ်ၸိူင်ႉႁဝ်းၶီႇလူတ်ႉၶိူင်ႈၼႃႇ တူဝ်ယၢင်ႇၼႃႇ ပုင်ႇတႅၵ်ႈမၼ်း မိူၼ်ၸိူင်ႉဝႃႈ ဢဝ်လူတ်ႉၶိူင်ႈတေႃႉၶူဝ်းၼႃႇ ၵေႃႉသမ်ႉဢဝ်လူတ်ႉၶိူင်ႈတေႃႉ ၵေႃႉသမ်ႉဢဝ်ၵႃးတေႃႉၼႃႇ။ ၵူၼ်းဢၼ်ဢဝ်ၵႃးတေႃႉၼၼ်ႉ တၢင်ႇလႆႈၼမ် မၼ်းၸဵဝ်းယဝ်ႉၼႃႇ။ ၵူၼ်းဢၼ်ဢဝ်လူတ်ႉၶိူင်ႈတေႃႉၼၼ်ႉၵေႃႈ တေႃႉတင်းဝၼ်း မၼ်းၵေႃႈဢမ်ႇယဝ်ႉၼမ် ၵွပ်ႈပိူဝ်ႈပႄႉၵႄႇၼႃႇ။ ၼႆႉပုင်ႇၸၢမ်မိူၼ်ၵၼ်ၼႃႇ တူဝ်ယၢင်ႇမိူၼ်ၵၼ် ဢုပမႃႇ ပေႃးႁဝ်းမီးမၢႆၽူင်း တူဝ်ၼိုင်ႈ တူဝ်သွင် တူဝ်သၢမ် တူဝ်သီႇ ၸိူဝ်းၼႆႉၼႃႇ ႁႅင်းမၼ်းယႂ်ႇ ႁႅင်းမၼ်းယႂ်ႇ ယဝ်ႉၵေႃႈ ၸႂ်ႉၵၢၼ်ၵေႃႈဢမ်ႇလႆႈၼမ် ႁႃငိုၼ်းၵေႃႈဢမ်ႇလႆႈၼမ်ၼႃႇ။ မၼ်းမိူၼ်ၸိူင်ႉႁဝ်းမီးလူတ်ႉၶိူင်ႈၼၼ်ႉၼႃႇ လူတ်ႉၶိူင်ႈၼႆႉ တၢင်ႇၵေႃႈဢမ်ႇလႆႈၼမ်ၼႃႇ ၶီႇၵေႃႈဢမ်ႇလႆႈၼမ်ၼႃႇ။ ပေႃးမီးၵႃးၼႆႉ ၶီႇလႆႈ 10 ၵေႃႉ တၢင်ႇၶူဝ်းၵေႃႈလႆႈၼမ်ၼႃႇ။ ပေႃးမီးမၢႆၽူင်းလီ ၵေႃႈႁႃငိုၼ်းၵေႃႈလႆႈၼမ် ႁႃငိုၼ်းၵေႃႈလႆႈပဵၼ်သိပ်းလၢၼ်ႉ ပဵၼ်လၢႆလၢၼ်ႉ ပဵၼ်ၸိူင်ႉၼၼ်ၼႃႇ။ တူဝ်ယၢင်ႇပဵၼ်ၸိူင်ႉၼၼ် ပိူၼ်ႈတႅၵ်ႈၼႄၼႃႇ ဢဝ်လူတ်ႉၶိူင်ႈတေႃႉၶူဝ်း လႄႈဢဝ်ၵႃးတေႃႉ ၽႂ်လႂ်တေယဝ်ႉဢွၼ်တၢင်းၼႃႇ ၵူၼ်းမီးၵႃးၼၼ်ႉယဝ်ႉဢွၼ်တၢင်းဢႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၼႆႉ ပေႃးသိုဝ်ႉဢၼ်ၶႅမ်ႉၶႅမ်ႉမၼ်းၼႆၵေႃႈ မၼ်းႁႃငိုၼ်းပၼ်ႁဝ်းၼမ်ၼႃႇ ႁႃငိုၼ်းလႆႈၼမ်။ ပေႃးမၢႆၽူင်းတူဝ်ယႂ်ႇ မိူၼ်ၸိူင်ႉၼင်ႇ 87899 168 168 8789 ၸိူဝ်းၼၼ်ႉ မၼ်းပဵၼ်တူဝ်ယႂ်ႇဢႃႇ ပိူၼ်ႈမၵ်းမၼ်ႈဝႆႉဝႃႈ ပဵၼ်တူဝ်ယႂ်ႇ တူဝ်မီးႁႅင်းမၼ်းၼႃႇ။ ၵေႃႈ ႁႂ်ႈ ၵူၺ်းၵႃႈ မိူဝ်ႈလဵဝ်ၵေႃႈ ပီႈၼွင်ႉတႆးႁဝ်းၵေႃႈ သိုဝ်ႉၼမ်မႃးဝႃႈ ဢၼ်ၵႃႈၶၼ်မၼ်း ၼိုင်ႈဢၼ်ၼႆႉ 36,000 35,000 36,000 35,000 ၼႆႉ သိုဝ်ႉၼမ်ဢႃႇၼေႃႈ။ ၵေႃႈတေမီးၼမ်ဢႃႇ တႆးႁဝ်းတေမီးသထေးၼမ်ဢႃႇ ၼႆႉ တင်ႈတႄႇဝၼ်းၼႆႉ ၵႂႃႇဝၼ်းတႃႇမိူဝ်းၼႃႈၼႆႉ ပီႈၼွင်ႉႁဝ်းၸိူဝ်းဢၼ်သိုဝ်ႉဢၼ်လီလီမၼ်းၼၼ်ႉ မၼ်းတေပဵၼ်သထေးၼႃႇ တေႁၼ်ဢၵျူဝ်းတႄႉတႄႉၼႃႇ။ ပေႃးဝႃႈမၢႆၽူင်းလီ မၼ်းၵေႃႈတိုၼ်းလႆႈလီဢႃႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းတေႁဵတ်းသင်ၼႆၵေႃႈ ႁဝ်းလူဝ်ႇႁဵတ်းႁႂ်ႈမိူၼ်ဢၼ်ၼၼ်ႉ။ ပေႃးႁဝ်းႁႃငိုၼ်းၼႆ ႁဝ်းတင်ႈၸႂ်ပဵၼ်ၵူၼ်းႁႃငိုၼ်းၼႃႇ၊ ႁဵတ်းသင်ႁႂ်ႈမိူၼ်ၼၼ်ႉ ပိူၼ်ႈဝႃႈၼၼ်ၼႃႇ၊ ႁဵတ်းသင်ႁႂ်ႈမိူၼ်ၼၼ်ႉ။ ပေႃးႁဝ်းတေႁႃငိုၼ်းႁႂ်ႈမၢၵ်ႈမီးၼႆၵေႃႈ ႁဝ်းလူဝ်ႇႁႃမၢႆၽူင်းဢၼ်ၶႅမ်ႉၶႅမ်ႉမၼ်း ဢၼ်တေမီးငိုၼ်းမၼ်းၸႂ်ႉၼေႃႈ။ ႁဝ်းလူဝ်ႇႁႃမၢႆၽူင်းလီလီၸႂ်ႉ။ ပေႃးလီၵေႃႈၸႂ်ႉ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉၼႃႇ။ ၸုတ်ႈတီႈမၼ်းလီ ယႃႇပေၸႂ်ႉၼေႃႈ၊ ၸႂ်ႉဢၼ်လီမၼ်းၼႃႇ။ ပေႃးၸႂ်ႉဢၼ်လီမၼ်းၼႆႉ လွတ်ႈၽေးၼႃႇ၊ မီးငိုၼ်းမီးၶမ်းၼႃႇ၊ ယူႇလီၵိၼ်ဝၢၼ်ၼႃႇ၊ မၢႆၽူင်းၼႆႉၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈၸႂ်ႉသတိၼႃႇ၊ ႁႂ်ႈမီးသတိပိင်ႇၺႃႇ ၸႂ်ႉသတိ။ ပေႃးမဵဝ်းလုင်းသြႃႇဝႃႈမၼ်းလီၼႆၵေႃႈ သူၸဝ်ႈယႃႇပေၸႂ်ႉ ယႃႇပေႁၵ်ႉမၼ်းၼႃႇ၊ ယႃႇပေၵဵပ်းဝႆႉ။ ပေႃးမၼ်းလီၵေႃႈ ဢဝ်ပႅတ်ႈ၊ ယႃႇပေၵႂႃႇပၼ်ပိူၼ်ႈၼႃႇ။ ပေႃးပၼ်ပိူၼ်ႈၼႆ လႆႈဝူတ်ႈမၼ်းၼႃႇ။ ၸုတ်ႈတီႈမၼ်းလီ သူၵႂႃႇပၼ်ပိူၼ်ႈၸႂ်ႉ၊ ဢၼ်ၵူၼ်းၵေႃႉၼၼ်ႉ မၼ်းဢမ်ႇႁူႉ မၼ်းၵေႃႈၸႂ်ႉ လႆႈၶၢမ်ႇဝူတ်ႈ ဝူတ်ႈမႃးၸူးသူၶိုၼ်းၼႃႇ။ ပေႃးမဵဝ်းဢမ်ႇလီၼႆ ဢဝ်ထိမ်ႈပႅတ်ႈၼၼ်ႉၼႃႇ ၼႃႇ။ ပေႃးမဵဝ်းဢမ်ႇလီၼႆ ဢဝ်ထိမ်ႈပႅတ်ႈ ယႃႇပေၵႂႃႇပၼ်ပိူၼ်ႈ။ ႁဝ်းႁူႉဝႃႈမၼ်းလီယဝ်ႉလူး ၼႃႇ။ ပေႃးႁဝ်းတေသိုဝ်ႉပၼ်ၵေႃႉႁၵ်ႉႁဝ်း ႁဝ်းၵေႃႈသိုဝ်ႉဢၼ်လီလီပၼ်၊ ပေႃးႁဝ်းတေသိုဝ်ႉပၼ်ပိူၼ်ႈ ႁဝ်းၵေႃႈသိုဝ်ႉဢၼ်လီလီပၼ် ၼႃႇ။ ႁဝ်းတေပၼ်ပေႃႈပၼ်မႄႈ ႁဝ်းၵေႃႈသိုဝ်ႉဢၼ်လီလီပၼ် ၼႃႇ။ မေးႁဝ်းၵေႃႈၸႂ်ႉဢၼ်လီ၊ တပႄးႁဝ်းၵေႃႈၸႂ်ႉဢၼ်လီ၊ တူဝ်ႁဝ်းၵေႃႈၸႂ်ႉဢၼ်လီ ၼႃႇ။ မဵတ်ႉတႃႇတြႃးၼႆႉ ပေႃးႁဝ်းမီးၸႂ်ႁၵ်ႉပိူၼ်ႈ ပိူၼ်ႈၵေႃႈၸႂ်ႁၵ်ႉႁဝ်းၶိုၼ်း ၼႃႇ။ ၽြႃးပဵၼ်ၸဝ်ႈႁဝ်းသင်ႇသွၼ်ဝႃႈ ပေႃးႁဝ်းၸင်းပိူၼ်ႈ ပိူၼ်ႈၵေႃႈၸင်းႁဝ်း ၼႃႇ။ ပေႃးႁဝ်းဢမ်ႇၶႂ်ႈႁၼ်ၼႃႈပိူၼ်ႈ ပိူၼ်ႈၵေႃႈဢမ်ႇၶႂ်ႈႁၼ်ၼႃႈႁဝ်း ၼႃႇ။ ပေႃးႁဝ်းမီးမဵတ်ႉတႃႇတီႈပိူၼ်ႈ ၼႃႇ ပိူၼ်ႈၵေႃႈၶိုၼ်းမီးမဵတ်ႉတႃႇတီႈႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ႁဝ်းၵေႃႈလူဝ်ႇတူၺ်း၊ ပိူၼ်ႈၵေႃႈႁဝ်းလူဝ်ႇတူၺ်းပၼ်၊ ႁႂ်ႈၵူႈၵေႃႉႁူႉႁၼ်လွင်ႈမၼ်း ဢၼ်တႄႉမၼ်းဝႃႈ မၢႆၽူင်းၸိူဝ်းၼႆႉလီဢေႃႈ၊ မၢႆၽူင်းၸိူဝ်းၼႆႉမၼ်းလီၼႆ။ ပေႃးမၼ်းလီၵေႃႈၸႂ်ႉ ၼႃႇ၊ မၼ်းလီယူႇ။ ပေႃးမၼ်းလီၼႆၵေႃႈ ယႃႇပေၸႂ်ႉ၊ ဢဝ်ပႅတ်ႈႁႂ်ႈၼႃႇ၊ ယႃႇပေၵႂႃႇပၼ်ပိူၼ်ႈၼႃႇ။ မိူဝ်ႈၼႆႉ ဢုပ်ႇၼမ်ၵေႃႈၼႃႇ၊ ၵမ်းၼႆႉတေတူၺ်းပၼ် မၢႆၽူင်းဢၼ်ပီႈၼွင်ႉထၢမ်မႃးၼႃႇ၊ ထၢမ်မႃးတင်းၼမ်ဢႃႉ၊ တေတွပ်ႇပၼ်ၵူႈၵေႃႉယူႇ၊ တေတႅမ်ႈပဵၼ်လိၵ်ႈတႆး ႁႂ်ႈတွပ်ႇပၼ်ၵူႈၵေႃႉၼႃႇ။ လိူမ်ႈတူၺ်းပၼ်ၼႃႇ၊ ၵမ်းၼႆႉတူၺ်းၼႃႇ၊ တူၺ်းပၼ်မၢႆၽူင်းသူၸဝ်ႈဢႃႉ၊ ၵမ်းၼႆႉတႄႉ 092 513 48 624 ၼႃႇ။ ဢၼ်ၼႆႉတႄႉ မၼ်းလီၶႃႈ။ ပေႃးမၼ်းမီး 1331 ၼႆႉ ၸႂ်မႆႈ ၸႂ်ႁွၼ်ႉ ၸႂ်လမ်ငၢႆႈ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်းၼႃႇ၊ မၼ်းလီ။ 1331 ၼႆႉ မၼ်းပႆႇလီၼႃႇ။ မႂ်ႇသုင်ၶႃႈၼေႃႈ၊ သၢႆပၢင်မိူင်းသူႈၼေႃႈ၊ မႂ်ႇသုင်ၶႃႈ။ 085 535 61 682 ၼႆႉလႄႈ ပိူၼ်ႈၵျိူၵ်ႈၵျႃႉၼႆႉ 168 ၼႆႉ။ ၵေႃႉၼႆႉၼႆႉ ၵႂႃႇသိုဝ်ႉမႃးလႆႈဢႃႉ၊ လီဝႃႈလီဢႃႉ လီတႄႉၼႃႇ။ ၵေႃႉၼႆႉ 168 ၼႆႉ 085 356 1682 ၼႃႇ။ ဢၼ်ၼႆႉလီၵျႃႉ။ ၸိုဝ်ႈၸဝ်ႈ ၽွၼ်ႉတႆးတႆးၼႆဝႃႈၼႃႇ၊ ၶႅမ်ႉၵျႃႉ၊ မၢႆၽူင်းလီၵျႃႉ။ ပေႃးဢမ်ႇယႃႉ ပေႃးဢမ်ႇပဵၼ်ႇ ပေႃးဢမ်ႇလႅၵ်ႈၵေႃႈ ၸႂ်ႉၼႆႉတေႃႇၸူဝ်ႈၵေႃႈ မီးငိုၼ်းဢဝ်ဢႃႉၼႃႇ။ 168 ၼႆႉ မီးငိုၼ်းၼိုင်ႈ၊ မီးတေႃႇၸူဝ်ႈဢႃႉ 168 ၼႆႉၼႃႇ။ 168 ၼႆႉ လီတႄႉလီဝႃႈ။ 088 36118 ဢၼ်ၼႆႉမၼ်းလီၶႃႈ။ 1881 ၼႆႉမၼ်းလီၼႃႇ။ ၺႃးပႅတ်ႉ ၺႃးလႅၼ် ၺႃးၵဝ်းၼႃႇ၊ ၺႃးပိူၼ်ႈဢမ်ႇသိုဝ်ႈယူဝ်းတေႃႇႁဝ်း၊ ၺႃးပိူၼ်ႈဢမ်ႇႁဵတ်းလီတေႃႇႁဝ်းၼႃႇ။ 1881 ၼႆႉ ပႆႇၸႂ်ႉၼႃႇ။ 094 594 1856 ၼႆႉၵေႃႈဢမ်ႇလီၼႃႇ။ 18 ၼႆႉ ပိူၼ်ႈယူဝ်းတေႃႇႁဝ်း၊ 18 ၼႆႉ ပိူၼ်ႈသိုဝ်ႈတေႃႇႁဝ်း၊ 18 ၼႆႉ ပိူၼ်ႈလီတေႃႇႁဝ်း။ ပိူၼ်ႈၸင်းႁဝ်း ပိူၼ်ႈၵူတ်ႉတေႃႇႁဝ်း ပိူၼ်ႈလႅၼ်ႁဝ်း ပိူၼ်ႈသိုဝ်ႈတေႃႇႁဝ်းၼႃႇ။ 18 ၼႆႉ ယႃႇပေၸႂ်ႉၼႃႇ မၼ်းလီ 1881 ၼႆႉ မၼ်းလီၼႃႇ။ ဢၼ်ၼႆႉၵေႃႈ မႃး 18 ၵေႃႈ 0949518863 18 ၼႆႉ မၼ်းလီ 1881 ၼႆႉ မၼ်းလီၵႃႈ ဢဝ် 8 ႁႂ်ႈလႃႈၼႃႇ။ ယႃႇပေၸႂ်ႉ ပေႃးၸႂ်ႉၼႆ ၺႃးပိူၼ်ႈႁၵ်းလင် ၺႃးပိူၼ်ႈႁဵတ်းဢမ်ႇလီၼႃႇ ၺႃးပိူၼ်ႈၵူတ်ႉတေႃႇႁဝ်း ၺႃးပိူၼ်ႈလႅၼ်ႁဝ်း ပႅတ်ႉႁဝ်း မၢပ်ႇႁဝ်း မႂ်ႁဝ်းၼႃႇ ပိူၼ်ႈၸင်းႁဝ်း ၸိူင်ႉၼႆ။ 0635346579 ဢၼ်ၼႆႉလီ လီ ဢၼ်ၼႆႉလီၶႃႈ လီဢႃႈ။ 0995092763 ဢၼ်ၼႆႉတႄႉဢမ်ႇလီ 27 ၵေႃႈဢမ်ႇလီ 76 ၵေႃႈဢမ်ႇလီ ဢၼ်ၼႆႉမၼ်းလီၼႃႇ ဢမ်ႇလီ ဢဝ် 8 ႁႂ်ႈၼႃႇ မၼ်းလီ 083760813 ဢၼ်ၼႆႉမၼ်းလီ 37 ၼႆႉ ၺႃးၵႃးၽႃႇ လူတ်ႉၽႃႇၼႃႇ 37 ၼႆႉ ပေႃးမၢင်ပွၵ်ႈၵေႃႈ သြႃႇဝိုၼ်ႇၶဝ်ဢဝ်မိတ်ႈၽႃႇၼႃႇ 37 73 မၼ်းလီ 76 67 ၼႆႉၵေႃႈ မူၺ်ႉလူင်ၼႃႇ 1331 ဢၼ်ၼႆႉ ၸႂ်မႆႈ ၸႂ်လမ်ငၢႆႈ တေႃးသယႂ်ႇ ၸႂ်ၵျၢမ်း ၸႂ်ပိတ်း 08 ပဵၼ်ယေႃးၵႃႇ 60 ငိုၼ်းႁူဝ်ႈ ဢမ်ႇလီသေဢၼ်ၶႃႈ ဢၼ်ၼႆႉ ဢမ်ႇလီ 0994871175 မၼ်း ငိုၼ်းမၼ်းမီးၵႄႇၼႃႇ ၼႃႇ မၼ်းမီးငိုၼ်းၵႄႇၼႃႇ မီးတူဝ်ငိုၼ်းမၼ်းၵႄႇၼႃႇ ၼႃႇ ၵႂႃႇသိုဝ်ႉမႂ်ႇၼႃႇ ၵႂႃႇႁႃမႂ်ႇ ဢၼ်မီးငိုၼ်းၼမ်ၼမ်ၼႃႇ တူဝ်မီးငိုၼ်းၼမ်ၼၼ်ႉ 356 ၼႃႇ 356 ၸိူဝ်းၼၼ်ႉမီးငိုၼ်းၼမ် 3663 4664 5665 2882 7887 ၸိူဝ်းၼၼ်ႉမီးငိုၼ်းၼမ်ၼႃႇ ၵႂႃႇသိုဝ်ႉဢၼ်မီးငိုၼ်းၼမ်ၸႂ်ႉၼႃႇ ဢၼ်ၼႆႉမၼ်းမီးငိုၼ်း မၼ်းမီးငိုၼ်းၶႃႈၼႃႇ တူဝ်ငိုၼ်းမၼ်းမီးၼႃႇ လူဝ်ႇသိုဝ်ႉတူဝ်ဢၼ်မီးငိုၼ်းၸႂ်ႉၼႃႇ 0927675073 ဢၼ်ၼႆႉမၼ်းလီ 27 ၵေႃႈဢမ်ႇလီ 76 ၵေႃႈဢမ်ႇလီ 67 ၵေႃႈဢမ်ႇလီ 50 ၵေႃႈဢမ်ႇလီ 07 ၵေႃႈဢမ်ႇလီ 73 ၵေႃႈဢမ်ႇလီ ဢၼ်ၼႆႉမၼ်းလီသေတူဝ်ၶႃႈ။ သၢႆပၢင်မိူင်းသူႈ မႂ်ႇသုင်ၶႃႈ လုင်းသြႃႇ ႁႂ်ႈယူႇလီၵိၼ်ဝၢၼ်သေၵမ်းၶႃႈ။ ၶွပ်ႈၸႂ် ၶွပ်ႈၸႂ်ၼမ်ၼမ်ၶႃႈ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ သႃႇထုၶႃႈ သႃႇထု သႃႇထုၶႃႈ။ မီးပီႈၼွင်ႉပၼ်ၽွၼ်းမႃး ႁဝ်းၵေႃႈႁူမ်ၸူမ်းႁပ်ႉ ၸူမ်းၸူမ်းသိူဝ်းသိူဝ်းႁပ်ႉ ႁပ်ႉဢဝ်ၶႃႈ။ ၸူမ်းၶႃႈ ၸူမ်းၶႃႈ ၶွပ်ႈၶုၼ်းၶႃႈ။ မၢဝ်ႇတႆးၵေးသီး မွင်းမီးၵေႃႉႁၵ်ႉၸႅတ်ႈ မွင်းၵေႃႉႁၵ်ႉၸႅတ်ႈ 0993255129 ဢၼ်ၼႆႉတႄႉမၼ်းလီ မၼ်းမီး 12 ၼႃႇ 1221 ၼႆႉ တၢင်းႁၵ်ႉလီ မၼ်းမီးၵေႃႉႁၵ်ႉ မၼ်းမီးၵေႃႉႁၵ်ႉ ပိူၼ်ႈၵေႃႈဢမ်ႇႁၵ်ႉႁဝ်းၼႃႇ ပိူၼ်ႈၵေႃႈဢမ်ႇပဵၼ်ၸႂ်ႁဝ်းၼႃႇ 2112 ၼႆႉၼႃႇ။ မွင်းႁၵ်ႉမိူင်းယႆၼႃႇ ၵေႃႉမွင်းႁၵ်ႉမိူင်းယႆၼႃႇ 0955494715 ဢၼ်ၼႆႉလီ ပေႃးမီး 15 ၼႆႉ ပဵၼ်ၵူၼ်းလၵ်းလႅမ်ၼႃႇ ပဵၼ်ၵူၼ်းလႅတ်း တူဝ်ငိုၼ်းတႄႉဢမ်ႇမီး တႄႉပဵၼ်ၵူၼ်းလႅတ်းၵူၼ်းလၵ်း ၵေႃႈလီဝႃႈ ဢမ်ႇမီးငိုၼ်း ငိုၼ်းတႄႉဢမ်ႇပေႃးၼမ် တူဝ်ငိုၼ်းမၼ်းဢမ်ႇပႃးမႃး တႄႉပဵၼ်ၵူၼ်းလၵ်း တႄႉပဵၼ်ၵူၼ်းလႅတ်းၼႃႇ 1551 ၼႆႉ ပဵၼ်ၵူၼ်းလႅတ်းၵူၼ်းလၵ်း မႂ်ႇသုင်ၶႃႈ မႂ်ႇသုင်ၶႃႈ မၢဝ်ႇတႆးၵေးသီး မွင်းမီးၵေႃႉႁၵ်ႉၸႅတ်ႈ ၵေႃႉၼႆႉမၢႆၽူင်းၼမ်ၸႃႉ မိူဝ်ႈၵႆႈၵေႃႈထၢမ်ဢႃႉ ၵေႃႉၼႆႉမႃးထၢမ်ထႅင်ႈ 094 8592648။ ယႃႇပေၸႂ်ႉႁိုင်ၼႃႇ၊ ယႃႇပေၸႂ်ႉႁိုင် ပိူဝ်ႇၼႆႉ မၼ်းမီးၽေး၊ ယႃႇပေၸႂ်ႉႁိုင်ၼႃႇ။ ၸႂ်ႉတၢၼ်ႇတၢၼ်ႇၵေႃႈပေႃး ၸႂ်ႉႁႂ်ႈပီၼႃႇ၊ ပေႃးပီၵေႃႈ ပႅတ်ႈလႅဝ်းၼႃႇ၊ ဢဝ်ထိုမ်ႈပႅတ်ႈႁေ ၵေႃႈသိုဝ်ႉမႂ်ႇ။ ပေႃးၸႂ်ႉႁိုင်တႄႉ မီးၽေး၊ ယႃႇပေၸႂ်ႉၶၢဝ်းယၢဝ်းၼႃႇ။ မၢႆၽူင်းၼႆႉၼႃႇ ၸႂ်ႉဢၼ်ယူႇလီၵိၼ်ဝၢၼ်ၵေႃႈ လူဝ်ႇမီးၼႃႇ၊ တူဝ်ဢၼ်ယူႇလီၵေႃႈ လူဝ်ႇမီး၊ တူဝ်ဢၼ်မီးငိုၼ်းၵေႃႈ လူဝ်ႇမီး၊ တူဝ်ဢၼ်မီးတၢင်းႁၵ်ႉၵေႃႈ လူဝ်ႇမီး၊ တူဝ်ဢၼ်ပိင်ႇၺႃႇၼႆႉၵေႃႈ လူဝ်ႇမီး၊ လူဝ်ႇႁႂ်ႈမီးလၢႆမဵဝ်း။ လိူၵ်ႈဢဝ်ၸိူင်ႉၼၼ်ၵေႃႈ ပေႃးႁၵ်ႉႁဝ်း ယႃႇမီးထႅင်ႈၵေႃႉသွင်ၼေႃႈ။ 0823815461။ ဢၼ်ၼႆႉမၼ်းလီၵႃႈ၊ 81 ၵေႃႈဢမ်ႇလီ၊ 18 ၵေႃႈဢမ်ႇလီၼႃႇ၊ မၼ်းလီ။ ဢၼ်ၼႆႉတေဢဝ် 8 ႁႄႉ။ ၵေႃႉမွင်းႁၵ်ႉမိူင်းယႆ 0824795911။ ဢၼ်ၼႆႉၵေႃႈလီၼႆႉ၊ ဢၼ်ၼႆႉၵေႃႈလီၼႃႇ။ ၸႂ်ႉၼႆႉၼႃႇ၊ မၼ်းမီး 824၊ 824 ၼႆႉ မီးငိုၼ်းၵွၼ်ႈယႂ်ႇ၊ 824 မီးငိုၼ်းၵွၼ်ႈယႂ်ႇၼႃႇ၊ မီးငိုၼ်းၼမ်ဢႃႈ၊ ၵႂၢမ်းတႆးဝႃႈ ငိုၼ်းၼမ်။ ၶႅၵ်ႇၼႂ်းမိူင်းၵွၵ်ႇ၊ ၶႅၵ်ႇၼႂ်းမိူင်းၵွၵ်ႇ။ ၵေႃႉၼႆႉ ထႃႈတေယူႇမိူင်းၵွၵ်ႇဢႃႈ။ 0994171998။ ၼႆႉၵေႃႈ ၵႅဝ်ႈၼႆႉၼႃႇ၊ ၸႂ်ႉၵႂႃႇလႃႈ။ 1998 ၵေႃႈ 199 ၵေႃႈလီ၊ 998 ၵေႃႈ လွတ်ႈၽေးလီၸႃႉၼႃႇ၊ ၶီႇၵႃးၵေႃႈ ဢမ်ႇမီးၽေး၊ ၵႂႃႇတၢင်းလႂ်ၵေႃႈ ဢမ်ႇမီးၽေးၼႃႇ။ မၢဝ်ႇတႆးမွၵ်ႇသဵဝ်ႈၼႃႇ၊ 0914916498။ ၼႆႉပဵၼ် ထၢတ်ႈသင်ၶပူႇၸႃႇ။ ထၢတ်ႈမၼ်းယႂ်ႇယႂ်ႇလူး၊ ထၢတ်ႈၼႆႉ မၼ်းလမ်ႇလွင်ႈလူး၊ လူဝ်ႇမီးငိုၼ်းၼေႃႈ ၼႃႇ၊ လူဝ်ႇမီးငိုၼ်းၼေႃႈ။ ထၢတ်ႈၼႆႉ မၼ်းပဵၼ်သင်၊ ထၢတ်ႈသင်ၵေႃႈလႆႈဢႃႈ၊ မၼ်းမီးႁႃႈထၢတ်ႈၵူၺ်း၊ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ထၢတ်ႈမႆႉ၊ မီးၵႃႈၼၼ်ႉၼႃႇ၊ မီးႁႃႈထၢတ်ႈ။ မၼ်းပဵၼ်သင် ထၢတ်ႈၼႆႉ မၼ်းပဵၼ် ဢဝ်ႁႂ်ႈမီးငိုၼ်းဝႆႉၵွၼ်ႇၼႃႇ ၼႃႇ။ 0925138624။ ဢလူဝ်းလူဝ်း မၼ်းမီး 13။ ၸွမ်သႅင်ႁၵ်ႉ ပႆႇသူႈမီးၵေႃႉတၵ်ႉ မၼ်းမီး 13 ၼႃႇ၊ ဢဝ် 8 ၵွၼ်ႇၼႃႇ၊ ဢဝ်ထိုမ်ႈ 8 ၵွၼ်ႇၼႃႇ။ 13 ၼႆႉ 13 ၼႆႉ သူပ်းပဵၼ်ၽေးၼႃႇ၊ သူပ်းပဵၼ်ၽေး။ လၢတ်ႈတေႃႇပေႃႈလဵင်ႉၵေႃႈပဵၼ်ၽေး၊ လၢတ်ႈတေႃႇတႆးၵေႃႉၵေႃႈပဵၼ်ၽေး၊ လၢတ်ႈတေႃႇလုၵ်ႈတေႃႇမေးၵေႃႈပဵၼ်ၽေးၼႃႇ၊ 13။ လီ။ ၼႆႉ မၼ်းတႅမ်ႈဝႃႈႁိုဝ်ၼႆ၊ မၢႆၽူင်းၶႃႈ ဢၼ်ၼႆႉပဵၼ်ႁိုဝ်ၼႆၼေႃႈ၊ မၢႆၽူင်းၶႃႈ ဢၼ်ၼႆႉပဵၼ်ႁိုဝ်။ 0949892866။ ဢူဝ်ႈ ဢၼ်ၼႆႉလီၵႄႈၼႆႉ လီၵႄႈ။ ၸၢႆးမိူင်း 0948861779 ၼႃႇ။ ဢၼ်ၼႆႉၵေႃႈ ၸႂ်ႈလႄႈဝႃႈၼႃႇ။ တူဝ်ငိုၼ်းၵေႃႈ 86 ၼၼ်ႉၼႃႇ၊ တူဝ်ငိုၼ်းၵေႃႈ 8668 ၼႃႇ။ သၼ်လွႆ မွၵ်ႇမိူင်းတႆး တိုၵ်ႉၶတ်းၸႂ်ယူႇၼႃႇ။ တႅမ်ႈလိၵ်ႈတႆးမႃးၼမ်ၼမ်ၼႃႇ၊ လူဝ်ႇၽိုၵ်းတႅမ်ႈလိၵ်ႈတႆး ႁႂ်ႈယၢမ်ႈတိၼ်ယၢမ်ႈမိုဝ်း ႁႂ်ႈယၢမ်ႈသူပ်း ႁႂ်ႈယၢမ်ႈႁူ ႁႂ်ႈယၢမ်ႈတႃၼႃႇ။ ပေႃးႁဝ်းၵႆႉတႅမ်ႈၼႆႉ တႃၵေႃႈဝႆး မိုဝ်းၵေႃႈဝႆး ဢွၵ်းဢေႃၵေႃႈဝႆးၼႃႇ မၼ်းတေဝႆးမႃး။ ႁဝ်းႁဵတ်းၵေႃႉၵၼ် မၼ်းတေမီးဢၵျူဝ်း တၢင်းႁူႉၵေႃႈတူဝ်းတွၼ်းၼႃႇ တၢင်းႁူႉၵေႃႈတူဝ်းတွၼ်း တႅမ်ႈလိၵ်ႈၵေႃႈဝႆးမႃးၼႃႇ လိၵ်ႈတႆးၵေႃႈလႅတ်းမႃးၼႃႇ။ မၢႆၽူင်းဢၼ်မီးငိုၼ်းၼႆႉ ၸိူင်ႉႁိုဝ်ၶႃႈ လုင်းသြႃႇလၢတ်ႈပၼ်ဢိတ်းၼိုင်ႈၼႃႇ။ မိူဝ်ႈၵႆႈလၢတ်ႈယဝ်ႉလႄႈ မိူဝ်ႈၵႆႈလၢတ်ႈၼမ်ၼႃႇဝႃႈ မၢႆၽူင်းမီးငိုၼ်းၼႃႇ ၶိုၼ်းတူၺ်းၶိုၼ်းတၢင်းလင်ၼႆႉၼႃႇ။ မိူဝ်ႈၵႆႈၼႆႉၵေႃႈ တိုၵ်ႉလၢတ်ႈၵႂႃႇမွၵ်ႈ 10 ၼႃးထီးၼႆႉၵေႃႈၼႃႇ။ မၢႆၽူင်းမီးငိုၼ်းၼမ်ၼႆႉ 8789 77899 878956 878965 ၼႃႇ 8289 82899 828956 828965 82896965 ၼၼ်ႉၼႃႇ။ ၼႆႉ ၸိူဝ်းၼႆႉ တႅမ်ႈဝႆႉလႄႈၼႃႇ။ 4664 3663 5665 6996 2882 7887 ၼႃႇ။ ၸိူဝ်းၼႆႉ တူဝ်မီးငိုၼ်းၼႃႇ တူဝ်မီးငိုၼ်းၼႆႉ ပေႃးသူသိုဝ်ႉၼႆႉ ပေႃးဢမ်ႇပႃးၸိူဝ်းၼႆႉ ယႃႇပေသိုဝ်ႉလူး။ ပေႃးဢမ်ႇပႃးၸိူဝ်းၼႆႉ ယႃႇပေသိုဝ်ႉ မၼ်းမီးငိုၼ်း။ ဢထိပ်ႉပႄႇမၼ်းမိူၼ်ၵၼ်ၼႃႇ ဢထိပ်ႉပႄႇမၼ်းမိူၼ်ၵၼ်။ ပေႃးၶႂ်ႈမီးငိုၼ်းၼႆ လူဝ်ႇႁႃတူဝ်မီးငိုၼ်းမၼ်း။ ၸွမ်သႅင်ႁၵ်ႉ ပႆႇမီးၵေႃႉတၵ်ႉ ဢၼ်ၼႆႉ ဢဝ်ပႅတ်ႈႁႂ်ႈလႄႈ ဢမ်ႇလီ။ 09427982700 မၼ်းဢမ်ႇလီသေဢိတ်းၵမ်းလဵဝ်ၼႆႉ ဢဝ်ပႅတ်ႈႁႂ်ႈလႄႈ ဢဝ်ပႅတ်ႈႁႂ်ႈ။ ပေႃးႁၵ်ႉႁဝ်း ယႃႇမီးထႅင်ႈၵေႃႉသွင် 0943592819 မၼ်းမီး 81 ဢႃႈ 81 ၼႆႉ ပိူၼ်ႈၸႂ်ႉ ယႃႇပေသိုဝ်ႉလူး။ ပေႃးမီး 81 ပေႃးမီး 18 သူယႃႇပေသိုဝ်ႉလူးၼႃႈ။ ဢဝ်ပႅတ်ႈႁႂ်ႈလႄႈ 81 18 ၼႆႉ ဢဝ်ပႅတ်ႈႁႂ်ႈ။ 1881 ၵေႃႈ ဢဝ်ပႅတ်ႈ၊ 2772 ၵေႃႈ ဢဝ်ပႅတ်ႈ၊ 3773 ၵေႃႈ ဢဝ်ပႅတ်ႈၼႃႈ၊ 1331 ၵေႃႈ ဢဝ်ပႅတ်ႈ၊ 1881 ၵေႃႈ ဢဝ်ပႅတ်ႈ၊ 6776 ၵေႃႈ ဢဝ်ပႅတ်ႈၼႃႈ။ တွင်းဝႆႉလႃႈ ၼႂ်း 10 တူဝ်ၼႆႉ ႁႅင်းလီၵူႈတူဝ်ၼႃႈ၊ ၼႂ်း 10 တူဝ်ၼႆႉ ႁႅင်းလီၵူႈတူဝ်။ ပေႃးလီၵူႈတူဝ် ၵူႈတူဝ်ၼႆႉ ၼၼ်ႉၼႃႇ ပိူၼ်ႈႁွင်ႉ မၢႆၽူင်းလီ မီးငိုၼ်း။ ႁူဝ်း 10 မူင်းပၢႆၶႃႈၼႆႉ ပေႃးလိုမ်းမႃးလႄႈ ပေႃးလိုမ်းဝေလႃးဢေႃႈ။ ၸူမ်းၶႃႈ တီႈပၼ်သတိၶႃႈ။ ၶွပ်ႈၶုၼ်းၼမ်ၼမ် ၶွပ်ႈၶုၼ်းၼမ်ၼမ်ၶႃႈ ၶွပ်ႈၶုၼ်းၼမ်ၼမ်ၶႃႈ။ ပေႃးၼၼ်ၵေႃႈ ႁူပ်ႉၵၼ်ၵႃႈၼႆႉၵွၼ်ႇၼႄႈၼႃႈ။ မိူဝ်ႈၽုၵ်ႈၵေႃႈ ႁူပ်ႉၵၼ်ထႅင်ႈၼႃႈ။ မိူဝ်ႈၽုၵ်ႈ ႁဝ်းမႃးလၢတ်ႈတေႃႇၵၼ်ထႅင်ႈၼႃႈ။ ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉၶဝ် ၵူႈၵေႃႉၵူႈၵူၼ်းၼႃႈ မိူဝ်ႈၽုၵ်ႈ မႃးဢုပ်ႇၵၼ်ထႅင်ႈၼႃႈ။ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇလႄႈၼႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ တႆးၵေႃႉၵူႈၵေႃႉၶႃႈ။ မႂ်ႇသုင်ၶႃႈ။